မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းငၢမ်းလဝ်း ၸိုဝ်ႈသဵင်ယႂ်ႇ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ လႅၼ်ၵူၼ်းဝၢၼ်ႈၵူၼ်းမိူင်း ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းတႅပ်းတတ်းတြႃး တီႈဝဵင်းလူင်ႁူဝ်ႇၸီႇမိၼ်း မိူင်းဝႅတ်ႉၼၢမ်းၶႃႈ ၵေႃႈလႆႈတႅပ်းတတ်း ဝႃႈလူၺ်ႈလွင်ႈတၢင်းၽိတ်း လႅၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မၼ်းမီး ၶွမ်ႇပၼီႇၶႃႈၼႃႇ ၸိုဝ်ႈႁွင်ႉဝႃႈ CMR Group ၼႆၼေႃႈ လႄႈတင်း Asian Life ၼႆၶႃႈ ၶဝ်ၼႆႉၵေႃႈ လႆႈႁူမ်ႈၵၼ်ႁဵတ်းၵေႃႈ ႁဵတ်းဢွၵ်ႇမႃး ၵုၼ်ႇၵႃႉတၢင်းၶၢႆ တီႈဢၼ်ဝႃႈ လႅၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဝၢႆးသေ လုမ်းတႅပ်းတတ်းတြႃး လႆႈတႅပ်းတတ်းယဝ်ႉၼႆၵေႃႈ ႁဵတ်းႁႂ်ႈ ၸုမ်းၵူၼ်းၸိုဝ်ႈသဵင်ယႂ်ႇလိုဝ်းလင် ဢၼ်ပိူၼ်ႈႁွင်ႉဝႃႈ ဢိၼ်ႇၾူႇဢႅၼ်ႇသိူဝ်ႇ ၵူၼ်းဢၼ်ၵႆႉဢွၵ်ႇမႃးမွၵ်ႇမႃးလၢတ်ႈ ၼိူဝ်သိုဝ်ႇတူင်ႇၵူၼ်း ဢၼ်မီးၸိုဝ်ႈမီးသဵင်ၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ ဢိၼ်ႇၾူႇဢႅၼ်ႇသိူဝ်ႇ ၼႆၶႃႈၼေႃႈ။ ၼႆႉတႄႉၵေႃႈ ဢၼ်ၺႃးဢဝ်တၢင်းၽိတ်းၵႂႃႇၼႆႉ ၸိုဝ်ႈႁွင်ႉဝႃႈ ငဵၼ်တုၵ်ႉတူၺ်းတဵၼ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၶရိၼ်းတဵၼ်း ၼႆၶႃႈ။ ပဵၼ်ၼၢင်းငၢမ်းလဝ်း မိတ်ႉၵရႅၼ်း ဢိၼ်းတိူဝ်း 2021 လုၵ်ႈၵွၼ်ႇၼႆၶႃႈ။ ထႅင်ႈၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ငဵၼ်ထီႇထၢႆႉႁၢင် ၼႆဢေႃႈ။ ထႅင်ႈၵေႃႉၼိုင်ႈသမ်ႉ ၾၢႆၶႂၢင်လိၼ်း ၼႆၶႃႈ။ ၸိူဝ်းၶဝ်ၼႆႉၼႆ ၺႃးဢဝ်တၢင်းၽိတ်း တၢမ်ႇၶွၵ်ႈၼိုင်ႈၵေႃႉလႂ်ၼႆႉ 2 ပီ ၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႆ တၢင်းၾၢႆႇလုမ်းတႅပ်းတတ်းတြႃးၶႃႈၼေႃႈ ယင်းလႆႈသင်ႇႁႂ်ႈၸိူဝ်းၶဝ်ၼႆႉ ၸၢႆႇၵႃႈမႂ်ငိုၼ်းထႅင်ႈ ၼိုင်ႈၵေႃႉလႂ်ၼႆႉ 50 လၢၼ်ႉတွင်း ၼႆၶႃႈ။ ပေႃးဝႃႈတူၵ်းငိုၼ်းထႆးၵေႃႈ တေပဵၼ်ယူႇ 73,000 ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈႁူဝ်ႇၸီႇမိၼ်းၵေႃႈ လၢတ်ႈဝႃႈ ၶွမ်ႇပၼီႇ CER ၼႆၶႃႈ ၶဝ်ၼႆႉၵေႃႈ လႆႈႁဵတ်းလိၵ်ႈၵိၼ်ၵႅၼ်ႇ ၸၢင်ႈၶွမ်ႇပၼီႇ Asian Life ၼႆႉ ႁဵတ်းဢွၵ်ႇမႃး တၢင်းၵိၼ်တၢင်းယမ်ႉ ဢၼ်ဝႃႈ မီးၽွၼ်းလီၼႃႇ မီးၽွၼ်းလီတေႃႇပၢႆးယူႇလီ မီးၽွၼ်းလီတေႃႇ ၽိဝ်ၼိူဝ်ႉၽိဝ်ၼင် ၼႆၶႃႈၼေႃႈ။ ဢၼ်ၶဝ်ႁဵတ်းဢွၵ်ႇမႃးၼႆႉ ပဵၼ်မၢၵ်ႇဢူမ်ၸဵမ်း ႁဵတ်းၸိူင်ႉၼႆ ၼႆၶႃႈဝႃႈၼႃႇ။ ၸိူဝ်းၶဝ်ၼႆႉသမ်ႉ ၸိူဝ်းၶဝ်ၼႆႉၶႃႈၼႃႇ ဢၼ်ၶဝ်ႁူမ်ႈၵၼ်သေၵေႃႈ ႁဵတ်းသၢင်ႈၼႆႉၼႆ ၶဝ်ဢမ်ႇလႆႈၵူတ်ႇထတ်းတႄႉတႄႉၶႃႈၼေႃႈဝႃႈ ၶိူင်ႈၶူဝ်းတီႈဢၼ်ၶဝ်ႁဵတ်းဢွၵ်ႇမႃးၼႆႉ ၼမ်ႉၶႅမ်ႉမၼ်းလီတႄႉယူႇႁႃႉ ႁဵတ်းၸိူင်ႉၼႆၼႃႇ။ သေလႄႈ ၸိူဝ်းၶဝ်ၼႆႉၵေႃႈ ႁူႉယူႇယဝ်ႉၼႆၶႃႈၼေႃႈဝႃႈ သၢၼ်ဢႃႇႁႃႇရတၢင်းၵိၼ် ဢမ်ႇၼၼ်ၵေႃႈ ၽွၼ်းလီ ဢၼ်မီးဝႆႉတီႈၼႂ်းမၢၵ်ႇဢူမ်ၸဵမ်းၼၼ်ႉ မၼ်းမီးဢိတ်းလဵဝ်ၵူၺ်းၼႆၼေႃႈ။ ၶဝ်ႁူႉယူႇဝႃႈၼႆသေတႃႉ ၶဝ်ၼႆႉၵေႃႈ ၸေႃႇၺႃႇၶူဝ်းသၼႃးၵႂႃႇ ပဵၼ်တႄႉပဵၼ်ဝႃႈ ဝႃႈ မၢၵ်ႇဢူမ်ၸဵမ်းၶဝ်ၼၼ်ႉ ၼိုင်ႈမဵတ်ႉၼႆႉၶႃႈၼႃႇ မီးၽွၼ်းလီပဵင်းတၢၼ်ႇ ၽၵ်းၼိုင်ႈဝၢၼ်ႇလႂ်ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၾၢႆႇၼိုင်ႈၼႆႉ ၶဝ်သမ်ႉပဵၼ်ၵူၼ်းမီးၸိုဝ်ႈမီးသဵင်ၼႃႇ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး။ ဢူဝ်ႈ မီးၸိုဝ်ႈမီးသဵင် ပဵၼ်ထိုင် မိတ်ႉၵရႅၼ်းၼႃႇ ပဵၼ်ထိုင် မိတ်ႉၵရႅၼ်း ပီ 2021 လူးၵႂႃႇၼႆႉ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ယုမ်ႇယမ်ၼၼ်ႉၼႃႇၼေႃႈ။ ပဵၼ်ထိုင်ၼၢင်းငၢမ်း ပဵၼ်ၵူၼ်းမီးၸိုဝ်ႈမီးသဵင် ႁဵတ်းၸိူင်ႉၼႆၼႃႇ ၸႂ်ႈၶႃႈႁိုဝ်။ ၵူၼ်းပၼ်ႁႅင်းၵေႃႈၼမ် ႁဵတ်းၼႆႁေလႄႈ ပေႃးဝႃႈၶဝ်လၢတ်ႈဢီႈသင် ပိူၼ်ႈၵေႃႈယုမ်ႇ ႁဵတ်းၼႆၼၼ်ႉၼႃႇၼႃႇ။ ဢၼ်တႄႉမၼ်းၼႆႉ မၼ်းၵေႃႈပဵၼ်မၢၵ်ႇဢူမ်ၸဵမ်းလုၵ်ႈၼိုင်ႈၼေႃႈ။ ၶဝ်ၵေႃႈဝႃႈ ဢူဝ်ႈ ၽွၼ်းလီမၼ်းၼႆႉ မၢင်ဝၼ်းမၢင်ဝၼ်းၼႆႉ ပေႃးဝႃႈဢမ်ႇလႆႈၵိၼ်ၽၵ်းၵေႃႈ ဢမ်ႇပဵၼ်သင်ၶႃႈ၊ ၵိၼ်မၢၵ်ႇဢူမ်ၸဵမ်းၼိုင်ႈလုၵ်ႈၵေႃႈ ပဵင်းတၢၼ်ႇသူၵိၼ်ၽၵ်းၼိုင်ႈဝၢၼ်ႇယဝ်ႉၶႃႈ ႁဵတ်းၼႆၼေႃႈ။ ၶဝ်ၵေႃႈတေမေႃလၢတ်ႈၼႃႇ ၸိူင်ႉၼႆၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၼႆၶႃႈၼေႃႈ ၶဝ်ၵေႃႈယင်းပိုၼ်ၽၢဝ်ႇထႅင်ႈဝႃႈ မၼ်းမီးလေႃးဝႆႉ ဢၼ်ယင်းၵေႃႈ ၽၵ်းဝႃႈ ၼမ်ႉမၢၵ်ႇမႆႉဝႃႈ 10 မဵဝ်း ၸိူဝ်းၼႆႉလူးၵႂႃႇၼၼ်ႉၼႆၼႃႇ။ ႁဵတ်းၼႆ မိူၼ်ၸိူင်ႉဝႃႈ ၸေႃႇၺႃႇ ပဵၼ်တႄႉပဵၼ်ဝႃႈ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ မၢင်ၵေႃႉၶဝ်တႄႉ မႃးၸေႃႇၺႃႇ မိူၼ်ၼင်ႇဝႃႈ မၢၵ်ႇဢူမ်ၸဵမ်းလုၵ်ႈၼႆႉၼႃႇ မီးၽၵ်းပဵၼ် မီးၽၵ်းႁေ မီးမၢၵ်ႇမႆႉလၢႆလၢႆမဵဝ်း မႃးလေႃးဝႆႉၶႃႈၼႆ။ ပေႃးဝႃႈသူၵိၼ်မၢၵ်ႇဢူမ်ၸဵမ်းလုၵ်ႈၼႆႉၵႂႃႇတႄႉၵေႃႈ မိူၼ်တင်းဝႃႈသူလႆႈၵိၼ်ၽၵ်းတင်းၼမ်တင်းလၢႆ လႆႈၵိၼ်မၢၵ်ႇမႆႉပဵၼ်လၢႆလၢႆမဵဝ်း ႁဵတ်းၼႆၼေႃႈ။ ၶဝ်ၵေႃႈလႆႈၸေႃႇၺႃႇ ၶူဝ်းသၼႃးလူင်းၵႂႃႇ တႄႉဢမ်ႇတႄႉၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၼေႃႈ။ ဢၼ်ၼႆႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈထတ်းႁၼ်ဝႃႈ မၼ်း ၽွၼ်းလီမၼ်းၼႆႉ မီးဢိတ်းလဵဝ်ၵူၺ်းၼႆၼေႃႈ။ ဢၼ်ၶဝ်ၸေႃႇၺႃႇၵႂႃႇၼႆႉ မၼ်းပူၼ်ႉတီႈမၼ်းၼႃႇယဝ်ႉ ႁဵတ်းၼႆ။ ၸိူဝ်းၶဝ်ၼႆႉသမ်ႉ ႁဵတ်းႁိုဝ်လႃႇၼႆ ၶဝ်လၢႆလၢႆၵေႃႉၼႆႉၼေႃႈ ၶဝ်ၼႆႉၵေႃႈ မႃးႁူမ်ႈၵၼ်ၼႆႉ ထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇ မၢင်ပွၵ်ႈၵေႃႈ လၢႆႉၾ် တၢင်ႇ မိူၼ်ၸိူင်ႉၼိူဝ်ဢွၼ်ႊလၢႆႊၼၼ်ႉၼႃႇ ပီႈၼွင်ႉၶႃႈၵေႃႈ တေၵႆႉႁၼ်ယူႇၶႃႈယူႇၼေႃႈ။ ဢၼ်ပိူၼ်ႈႁဵတ်းၶလိပ်ႉဝီႇတီႇဢူဝ်ႇႁေၵေႃႈ ဢွၵ်ႇမႃးလၢတ်ႈဝႃႈ ဢူဝ်ႈ ဢၼ်ၼႆႉၶႃႈၼႃႇ မီးၼမ်ႉၽၵ်းၶႃႈ မီးၼမ်ႉမၢၵ်ႇမႆႉၼမ်ၼႃႇၶႃႈၼႆႉ ၵိၼ်ယဝ်ႉတႄႉ တေမီးၽွၼ်းလီၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼႆၶႃႈၼႆ ၶဝ်ၵေႃႈႁဵတ်းၸိူင်ႉၼႆၼႆ ၶဝ်ၵေႃႈႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉၼႃႇ ပိူၼ်ႈၵေႃႈယုမ်ႇၼႆၶႃႈဢေႃႈ။ ၼႂ်းၶၢဝ်းတၢင်းမိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 12 ပီ 2024 တေႃႇထိုင်ဝၼ်းထီႉ 16 လိူၼ်ထူၼ်ႈထီႉ 1 ပီ 2025 ၼႆႉၶႃႈၼႃႇ ၶဝ်တင်းသၢမ်ၵေႃႉၼႆႉၶႃႈ ႁူမ်ႈၵၼ်ၶၢႆမၢၵ်ႇဢူမ်ၸဵမ်းၼႆႉ လႆႈထိုင် 129,617 ၵွင်ႇၼႆၶႃႈ။ ၶၢႆပၼ်ၵူၼ်းၼႆႉ 56,385 ၵေႃႉၶႃႈ။ ယဝ်ႉၵေႃႈ ၸိူဝ်းၶဝ်လႆႈငိုၼ်းၼႆႉ 17,500 လၢၼ်ႉတွင်ႇဢႃႇ ပီႈၼွင်ႉႁဝ်းၶႃႈၼႃႇ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈၼႆၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈ ထတ်းတႄႉထတ်းဝႃႈႁေၵေႃႈ ထိုင်တီႈပေႃးလႆႈမႃးဢဝ်တၢင်းၽိတ်းၸိူဝ်းၶဝ်ၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ပွၵ်ႈၵမ်းၼႆႉၶႃႈၼႃႇ တေလႆႈဝႃႈပဵၼ်ပိူင်ပဵၼ်ပွၵ်ႈဢွၼ်တၢင်းသုတ်း တီႈဢၼ်မီးၵူၼ်းၸိုဝ်ႈသဵင်ယႂ်ႇလိုဝ်းလင် ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဢိၼ်ႇၾလူႇဢႅၼ်ႇသိူဝ်ႇ ထုၵ်ႇၺႃးဢဝ်တူဝ်ၶိုၼ်ႈ လုမ်းတႅပ်းတတ်းတြႃးၼႂ်းပီၼႆႉ ႁဵတ်းၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ မိူဝ်ႈလဵဝ်ၼႆႉ တီႈမိူင်းဝႅတ်ႉၼၢမ်းၼႆႉ ပိူၼ်ႈၼႆႉၵေႃႈ လႆႈပိုၼ်ၽၢဝ်ႇ ၵႂၢတ်ႇလၢင်ႉၵုၼ်ႇၵႃႉတၢင်းၶၢႆ ဢၼ်ပဵၼ်ဢၼ်တူႉဢၼ်ပွမ်မၼ်း ဢမ်ႇၼၼ်ၵေႃႈ ပဵၼ်ဢၼ်ၸွင်ႇၺႃႇၶူဝ်းသၼႃး ပူၼ်ႉတီႈပူၼ်ႉလႅၼ်မၼ်း ႁႅင်းၼႃႇၽႅဝ် ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ ၵူၼ်းၸိုဝ်ႈသဵင်ယႂ်ႇၶဝ်ၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ်ၼႆႉ လၢႆလၢႆတီႈၶႃႈၼေႃႈ ပႃးၸဵမ်တီႈမိူင်းထႆးၼႆႉ ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းႁႅင်းမိူၼ်ၵၼ်ၶႃႈၼေႃႈ။ လွင်ႈၵုၼ်ႇၵႃႉတၢင်းၶၢႆလႄႈ ၸိူဝ်းၼႆႉၼေႃႈ။ ဢေႃႈၶႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ ဝႃႈ သေလၢႆဢၼႃႇၵၢတ်ႈၼႃႇၶႃႈၼေႃႈ တိုၵ်ႉပဵၼ်ၵူၼ်းၼုမ်ႇၵူၼ်းၵမ်ၶႃႈၼေႃႈ ၵူၼ်းႁၢင်ႈလီ ၸိုဝ်ႈသဵင်ၵေႃႈလီယူႇယဝ်ႉ ဢမ်ႇဝႃႈတေႁဵတ်းတေသၢင်ႈသင် မၼ်းၵေႃႈငၢႆႈ မၼ်းၵေႃႈမီးတိုဝ်ႉတၢင်း ႁဵတ်းၸိူင်ႉၼႆၼေႃႈ ပဵၼ်ထိုင်ၼၢင်းငၢမ်းလဝ်ႈၼႆ။ ၵူၺ်းၵႃႈဝႃႈ သမ်ႉဢမ်ႇသိုဝ်ႈယူဝ်းၼၼ်ႉၼႃႇၼေႃႈ လႅၼ်ၵူၼ်းမိူင်းၼႃႇ မိူၼ်ၼင်ႇဝႃႈ ၵုၼ်ႇၵႃႉတၢင်းၶၢႆ တူဝ်ၸဝ်ႈၵဝ်ႇၼၼ်ႉ ၽွၼ်းလီမၼ်းမီးဢိတ်းလဵဝ်ၵူၺ်း သမ်ႉၵႂႃႇၸွင်ႇၺႃႇဝႃႈ မီးၼမ်ၼႃႇ မီးၼမ်ၼႃႇ ႁဵတ်းၼႆ ပွင်ႇဝႃႈၵေႃႈလႅၼ်ၼႆၶႃႈၼေႃႈ။ ပေႃးလၢတ်ႈသိုဝ်ႈၵေႃႈ လႅၼ်ၵူၼ်းမိူင်း ႁဵတ်းၸိူင်ႉၼႆလႄႈ လိုၼ်းသုတ်းၵေႃႈ ၺႃးဢဝ်တၢင်းၽိတ်းၵႂႃႇၼႆၶႃႈၼေႃႈ။ မၢင်ၵေႃႉပိူၼ်ႈၵေႃႈဝႃႈ သေလၢႆဢၼႃႇၵၢတ်ႈၼႃႇ ၼႆဝႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။